ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမီးလၢႆးၸႅတ်ႈတူၺ်းၼႆႉၶႃႈၼေႃႈ ယူႇထုပ်ႉ ဝီႇတီႇဢူဝ်ႇႁဝ်းၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ ဢႅၼ်ႇၼႃႇလၢႆႇသိတ်ႉၼႆႉၶႃႈၼေႃႈ ဢႅၼ်ႇၼႃႇလၢႆႇတိတ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶလိပ်ႉဝီႇတီႇဢူဝ်ႇႁဝ်းၶႃႈ ဢၼ်ႁဝ်းၶႃႈဢဝ်ၶိုၼ်ႈၵႂႃႇၼႂ်းယူႇထုပ်ႉၸိူဝ်းၼၼ်ႉၼႆႉၶႃႈၼေႃႈ မီးၵူၼ်းတူၺ်းမၼ်းၼမ်ၵႃႈႁိုဝ် ပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ မီးၽႂ်မႃးၶွမ်းမႅၼ်ႉလၢႆလၢႆၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးၵူၼ်းၸၢႆးတူၺ်းၼမ်ႁႃႉ ၽူႈယိင်းတူၺ်းၼမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီးၵူၼ်းမိူင်းလႂ်လၢႆလၢႆတူၺ်းၼႆႉၶႃႈၼေႃႈ ယူႇထုပ်ႉၶွင်ႁဝ်းၶႃႈၼၼ်ႉၼႆႉၶႃႈၼေႃႈ ဢၼ်ဢဝ်ဝီႇတီႇဢူဝ်ႇၶိုၼ်ႈယူႇၵူႈဝၼ်းၼၼ်ႉ မီးၽႂ်မႃးတူၺ်းသင်လၢႆလၢႆၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်လႂ်မီးၵူၼ်းၵျိူၵ်ႈတူၺ်းၼမ်သေပိူၼ်ႈၸိူဝ်းၼၼ်ႉၼႆႉၶႃႈၼေႃႈ ႁဵတ်းၸိူင်ႉႁိုဝ်ၸႅတ်ႈတူၺ်းလႃႇၼႆ ႁဝ်းၶႃႈမႃးတူၺ်းတီႈၼႂ်းဢႅပ်ႉ ၶႃႈတေဢဝ်ၾူၼ်းႁဵတ်းၼႆႉၶႃႈၼေႃႈ တေႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးၶဝ်ႈတၢင်းလင်ယူႇထုပ်ႉၼႆႉၶႃႈၼေႃႈ ပေႃးဝႃႈပဵၼ်ၶဝ်ႈၵႂႃႇယူႇထုပ်ႉ ဢႅပ်ႉ youtube.com ၼႆၼၼ်ႉၶႃႈၼေႃႈ။ ပေႃးၶဝ်ႈၵႂႃႇတီႈၼႆႈၼႆ ႁဝ်းၶႃႈတေတူၺ်းဢမ်ႇလႆႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇတူၺ်းတီႈ ၸိူင်ႉႁိုဝ်ၶႃႈၼႃႇ ဢႅပ်ႉယူႇထုပ်ႉဢၼ်လႅင်လႅင်ၼႆႉၶႃႈၼေႃႈ။ ပေႃးတူဝ်ၼႆႉၼႆ ႁဝ်းၶႃႈၵေႃႈတေၶဝ်ႈၵႂႃႇတူၺ်းသေ လဵၼ်ႈလႆႈယူႇ မိူၼ်ၸိူင်ႉၵူႈဝၼ်းၵူၺ်းၼႆႉၶႃႈၼေႃႈ။ ႁဝ်းတေၵႂႃႇတူၺ်းဢၼ်လိုၵ်ႉမၼ်းတေဢမ်ႇလႆႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပီႈၼွင်ႉၶဝ်ၵႂႃႇၸၼ်ဢဝ်မႃးၼႆႉၶႃႈၼေႃႈ YT သတူႇတီႇဢူဝ်ႇၼႆႉၶႃႈၼေႃႈ။ ၵေႃႈတၢင်းယၢဝ်းမၼ်းၵေႃႈတေဝႃႈ ယူႇထုပ်ႉၼႆႉၶႃႈၼေႃႈ ယူႇထုပ်ႉဝီႇတီႇဢူဝ်ႇ သတူႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶွင်ၶႃႈႁဝ်းၼႆႉၶႃႈၼေႃႈ ပဵၼ်ၶျႅၼ်ႇၼႄႇယူႇထုပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေမီးတၢင်းၶၢင်ႈၼႆႉၼႆႉၶႃႈၼေႃႈ တေမီးဝႃႈ တႅတ်ႉသ်ပွတ်ႉၼႆႉၶႃႈၼေႃႈ တၢင်းၼိူဝ်သုတ်းသုတ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉ တႅတ်ႉသ်ပွတ်ႉၼႆႉတေပဵၼ်ဢၼ်သုမ်ႇသေတူၺ်းမူတ်းမူတ်းၼႆႉၶႃႈၼေႃႈ။ ဢၼ်ၼႆႉ တႅတ်ႉသ်ပွတ်ႉၼႆႉၶႃႈၼေႃႈ မၼ်းတေမီးသုမ်ႇသေၸႅတ်ႈတူၺ်းမူတ်းမူတ်းၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ၽႂ်မႃးၶွမ်းမႅၼ်ႉဢီႈသင်ၸိူဝ်းၼႆႉၵေႃႈတေႁၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉတေမီး ၵၢၼ်ၸႅတ်ႈၽၢႆႇၼႂ်း လၢႆးငၢၼ်းၽၢႆႇၼႂ်း 28 ဝၼ်းၼႆႉၶႃႈၼေႃႈ။ ဢၼ်ၼႆႉဝႅပ်ႉ တင်းမူတ်းမူတ်းၼႆႉၶႃႈၼေႃႈ ၼႂ်းၶျွင်ႈၶွင်ၶႃႈႁဝ်းတင်းမူတ်းမူတ်းၼႆႉၶႃႈၼေႃႈ။ ၽၢႆႇၼႂ်း 28 ဝၼ်းတီႈပူၼ်ႉမႃးၼႆႉၼႆႉၶႃႈၼေႃႈ ဢၼ်ၼႆႉပဵၼ်သုမ်ႇသေတူၺ်းတင်းမူတ်းၼႆႉၶႃႈၼေႃႈ ဝႃႈဝီႇတီႇဢူဝ်ႇမီးၵႃႈႁိုဝ်ၵေႃႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၽၢႆႇၼႂ်း 28 ဝၼ်းၼႆႉၼႆႉၶႃႈၼေႃႈ တီႈၼႆႈၼႆႉတေမီးယူႇ ၶၢဝ်းယၢမ်းတူၺ်းမၼ်းၼႆႉၶႃႈၼေႃႈ တေမီးယူႇ 58,074 မိၼိတ်ႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶႂ်ႈႁူႉဝႃႈလၢႆၸူဝ်ႈမူင်းၼႆၵေႃႈ တီႈၼႆႈၼႆႉဢဝ် 60 သေၵိၼ်ၸႅၵ်ႇတူၺ်းၼႆႉၶႃႈၼေႃႈ။ 1 ၸူဝ်ႈမူင်း 60 မိၼိတ်ႉၼႆႉၶႃႈၼေႃႈ။ ဢဝ် 60 သေၵိၼ်ၸႅၵ်ႇတူၺ်းၼႆႉၶႃႈၼေႃႈ။ ၽၢႆႇၼႂ်း 28 ဝၼ်းၼႆႉတေမီးမွၵ်ႈၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ပိူၼ်ႈဝႃႈ 60 ၸူဝ်ႈမူင်း ဢၼ်ဝႃႈၼၼ်ႉ 4,000 ၸူဝ်ႈမူင်း ဢၼ်ဝႃႈၼၼ်ႉၶႃႈၼေႃႈ ဝႃႈမၼ်းတေလႆႈၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈတေၵႃႈ 58,000 ၼႆၶႃႈၼေႃႈ။ ဢၼ်ၼႆႉ 58,000 ၼႆႉတေလႆႈလၢႆၸူဝ်ႈမူင်းၶႃႈၼေႃႈ။ ၸၢမ်းတူၺ်း ပိူၼ်ႈဝႃႈႁႂ်ႈပူၼ်ႉ 4,000 ၸူဝ်ႈမူင်းၼႆၶႃႈၼေႃႈ။ ယဝ်ႉၵေႃႈတေမီးၵူၼ်းတိတ်းတၢမ်းၼႆၶႃႈၼေႃႈ 1,000 ၵွၼ်ႇၼႆၶႃႈၼေႃႈ တႃႇတေပူၼ်ႉၵူတ်ႇပၵ်းပိူင်ၶွင်ယူႇထုပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ 58,000 ၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ 58,000 ၵိၼ်ၸႅၵ်ႇ 60 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေလႆႈယူႇ 966 ၸူဝ်ႈမူင်းၵူၺ်းၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇ 28 ဝၼ်းၼႆႉ ၶွင်ၶႃႈႁဝ်းၼႆၶႃႈၼေႃႈ။ ဢမ်ႇၸႂ်ႈလၢႆလိူၼ်ၼႆၶႃႈၼေႃႈ။ ပေႃးပွင်ၵၼ်လၢႆလၢႆလိူၼ်တႄႉၵေႃႈ တေၼမ်ယူႇၼႆၶႃႈၼေႃႈ။ ဢၼ်ၼႆႉတေလႆႈယူႇ ၸမ်ၸမ် 1,000 ၸူဝ်ႈမူင်းၼႆၶႃႈၼေႃႈ။ ဢေႃႈၶႃႈ ၸူဝ်ႈမူင်းပွင်မၼ်း 1,000 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢမ်းၼႄပီႈၼွင်ႉၶဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉ ၽၢႆႇၼႂ်း 28 ဝၼ်းတီႈပူၼ်ႉမႃးၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇၼႂ်း 28 ဝၼ်း ဝိဝ်းၼၼ်ႉ တေမီးၵူၼ်းတူၺ်းယူႇ ယွတ်ႈဝိဝ်းမၼ်းယူႇတီႈ 21,814 ၼႆၶႃႈၼေႃႈ ပွၵ်ႈၼႆၶႃႈၼေႃႈ ၵၢၼ်ၶဝ်ႈတူၺ်းၼႆၶႃႈၼေႃႈ။ ယဝ်ႉၵေႃႈ သပ်ႉသၶရၢႆႉပႃႇ ၶျႅၼ်ႇၼႆႉ တီႈၼႆႈၼႆႉ တေမီးၵူၼ်းတိတ်းတဵၵ်းတိတ်းတၢမ်းၼႆၶႃႈၼေႃႈ သပ်ႉသၶရၢႆႉၼႆၶႃႈၼေႃႈ။ ၽၢႆႇၼႂ်း 28 ဝၼ်းမႃးၼႆႉၼႆၶႃႈၼေႃႈ မီးၵူၼ်းတဵၵ်းတိတ်းတၢမ်း ပွင်ၵၼ် တေမီးယူႇ 310 ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ your estimate revenue ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးလႆႈ ဢၼ်ၸမ်ၸမ်သေပိူၼ်ႈၼႆၶႃႈၼေႃႈ။ ၽၢႆႇၼႂ်း 28 ဝၼ်းၼႆႉ ဝႃႈလႆႈၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ၵေႃႈၶႃႈ ဢၼ်ၼႆႉ ဢမ်ႇၸႂ်ႈ ပႆႇၸႂ်ႈတူဝ်တၢႆမၼ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ၶဝ်လၢမ်းလၢမ်းသေ ဢၼ်ၸမ်မၼ်းၼႆၶႃႈၼေႃႈ တူဝ်ဢၼ်ၸမ်ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈတူၺ်း ဢၼ်ၼႆႉပဵၼ်သုမ်ႇသေတူၺ်းမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈတူၺ်း တၢင်ႇဢၼ်ၼႆ ပီႈၼွင်ႉၶဝ်ၵေႃႈ ၶဝ်ႈမႃးတီႈ ဢႅၼ်ႇၼႃႇလၢႆႉသိတ်ႉ ၼႆၶႃႈၼေႃႈ ၵၢၼ်ၸႅတ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ၶႂ်ႈတူၺ်းၶွမ်းမႅၼ်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄပႃးမူတ်းၼေႃႈ ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဝီႇတီႇဢူဝ်ႇ ၼႆၶႃႈၼေႃႈ။ ပေႃးမႃးတီႈၼႆႈၼႆႉ ဝီႇတီႇဢူဝ်ႇၼႆႉ မၼ်းတေပဵၼ်ၵဵဝ်ႇၵပ်းဝီႇတီႇဢူဝ်ႇႁဝ်းၶႃႈတင်းမူတ်း ၼႆၶႃႈၼေႃႈ။ ဢၼ်တီႈဢၼ်ႁဝ်းၶႃႈလႆႈဢဝ်ၶိုၼ်ႈဝႆႉၼၼ်ႉ ၼႆၶႃႈၼေႃႈ တေမီးဝီႇတီႇဢူဝ်ႇ ၼႆၶႃႈၼေႃႈ တင်းမူတ်းမူတ်း ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဝီႇတီႇဢူဝ်ႇတီႈဢၼ်မီးၶဵဝ်ၶဵဝ်ယူႇၼႆႉ ၸွင်ႇပီႈၼွင်ႉၶဝ်ႁၼ်ၶႃႈၼေႃႈ။ ဢၼ်ၼႆႉပဵၼ်ရုပ်ႈငိုၼ်းတေႃႇလႃႇ ၼႆၶႃႈၼေႃႈ။ ဢၼ်ၼႆႉတေမီးၶဵဝ်ၶဵဝ်ၼႆႉ လႆႈဝႃႈ ၶလိပ်ႉၶႃႈႁဝ်း ဢၼ်ၶဵဝ်ၼႆႉ လႆႈဝႃႈပိုတ်ႇႁႃငိုၼ်းလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၺႃးမိူၼ်ၸိူင်ႉၼႆ ၼႆၶႃႈၼေႃႈ ဢၼ်ၼႆႉထုၵ်ႇပိတ်း ၼႆၶႃႈၼေႃႈ ထုၵ်ႇပိၵ်ႉ ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေမႃးၸႅတ်ႈတူၺ်းလႆႈ ၼႆၶႃႈၼေႃႈ။ ႁဵတ်းသင်လႄႈထုၵ်ႇပိၵ်ႉ ႁဵတ်းသင်လႄႈႁႃငိုၼ်းဢမ်ႇလႆႈ ၼႆၶႃႈၼေႃႈ။ ၶလိပ်ႉဢၼ်ၼႆႉ မၼ်းႁႃငိုၼ်းဢမ်ႇလႆႈ ၼႆၶႃႈၼေႃႈ မၼ်းၶဵဝ် ၼႆၶႃႈၼေႃႈ။ ပဵၼ်သင်လႄႈႁႃငိုၼ်းဢမ်ႇလႆႈၼႆ ယွၼ်ႉပိူဝ်ႈဝႃႈ ၶလိပ်ႉဢၼ်ၼႆႉ ၼႆၶႃႈၼေႃႈ တၢင်းယၢဝ်းမၼ်းဢမ်ႇပေႃး ၼႆၶႃႈၼေႃႈ ဢမ်ႇထိုင် ၼႆၶႃႈ။ တၢင်းယၢဝ်းမၼ်းမီးယူႇ 1 ၼႃးထီးၵပ်း 1 မိၼိတ်ႉၵပ်း 29 သႅၵ်ႉၵၢၼ်ႉၵူၺ်း ၼႆၶႃႈၼေႃႈ။ ဢမ်ႇပူၼ်ႉ 3 မိၼိတ်ႉ ၼႆၶႃႈၼေႃႈ 3 ၼႃးထီး ၼႆၶႃႈၼေႃႈ။ ပေႃးဝႃႈၶႂ်ႈႁႂ်ႈမၼ်းႁႃလၢႆးလႆႈလႆႈၼိူဝ် ယူႇထုပ်ႉၼၼ်ႉ ၼႆၶႃႈၼေႃႈ ဝီႇတီႇဢူဝ်ႇၶွင်ၶႃႈၶဝ်ၼၼ်ႉ တေလႆႈမီးတၢင်းယၢဝ်း 3 မိၼိတ်ႉ 3 ၼႃးထီး ၶိုၼ်ႈၼိူဝ် ၼႆၶႃႈၼေႃႈ။ ဢေႃႈၶႃႈ ပေႃးဢမ်ႇၸႂ်ႈၸိူင်ႉၼၼ် တေလႆႈႁႃငိုၼ်းဢမ်ႇလႆႈ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေၵႂႃႇလၢတ်ႈၼႄ ၼႆၶႃႈၼေႃႈ တင်းမူတ်းမူတ်း ၼႆၶႃႈၼေႃႈ။ မၢင်ဢၼ်ၸိူဝ်းဢၼ်ဢမ်ႇႁႃငိုၼ်းလႆႈၼၼ်ႉ တေမီးယူႇတင်းၼမ် ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဵတ်းဝီႇတီႇဢူဝ်ႇၶိုၼ်ႈမႃးသေယဝ်ႉ ၼႆၶႃႈၼေႃႈ တေႁႃငိုၼ်းလႆႈၵူႈဢၼ် ၼႆၶႃႈၼေႃႈ။ မၢင်ဢၼ်ၼႆႉ ၵႂႃႇၺႃးလိၵသိတ်ႉ ၼႆၶႃႈၼေႃႈ ၵႂႃႇၺႃးၶွပ်ႉပီႇရၢႆႉ ၼႆၶႃႈၼေႃႈ။ ၶႅပ်းႁၢင်ႈၵေႃႈဢမ်ႇလႆႈ ၼႆၶႃႈၼေႃႈ။ မၢင်ဢၼ်ၶႃႈၼေႃႈ ၵႂႃႇဢဝ်ၶွင်ပိူၼ်ႈမႃးလူင်းၼႆ တေဢမ်ႇလႆႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်ၼႆႉ ၼႆၶႃႈၼေႃႈ လိူင်လိူင်ဝႆႉယူႇၼႆႉ ဢမ်ႇပႆႇလႆႈငိုၼ်း ၼႆၶႃႈၼေႃႈ။ ၵူၺ်းၵႃႈ မၼ်းတေမီးၶူဝ်းသၼႃး ဢႅတ်ႉဝႃႇထၢႆႉ ၶိုၼ်ႈယူႇ ၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၶႃႈ မၼ်းတေပၼ်ၶိုၼ်ႈယူႇ ၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ် မၼ်းပႆႇတတ်းသိၼ်ၸႂ်ဝႃႈ မၼ်းပၼ်ႁဝ်းငိုၼ်းတဵမ်ႁႃႉ ဢမ်ႇၼၼ်ၵေႃႈ ဢဝ်ၶွင်ႁဝ်းၼၼ်ႉ ၵႂႃႇပၼ်ပိူၼ်ႈ တီႈဢၼ်မၼ်းၵႂႃႇသမ်ႉၺႃးပိူၼ်ႈၼၼ်ႉ ၼိုင်ႈၶိုင်ႈ ပၼ်ႁဝ်းၼိုင်ႈၶိုင်ႈ ႁိုဝ်ဢမ်ႇႁူႉ ၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ လိူင်လိူင်ၼႆႉၶႃႈၼႃႇ မၼ်းတေ ႁဝ်းဢမ်ႇလႆႈႁင်းၵူၺ်း ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေထုၵ်ႇပိၵ်ႉၵၢၼ်ႁႃငိုၼ်းၵေႃႈ ပဵၼ်လႆႈ ၼႆၶႃႈၼေႃႈ။ ၶဝ်တိုၵ်ႉၸႅတ်ႈတူၺ်းယူႇၵေႃႈ ပဵၼ်လႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူၼ်ၸိူင်ႉတူဝ်ၼႆႉၼႆ တေႁႃငိုၼ်းတီႈၼိူဝ်မၼ်းဢမ်ႇလႆႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈလၢႆဢၼ် ၼႆၶႃႈၼေႃႈ။ ပႂ်ႉၸၢမ်းတူၺ်း ၼႆၶႃႈ။ ဢၼ်ၶဵဝ်ၶဵဝ်ၸိူဝ်းၼႆႉ လႆႈႁႃငိုၼ်းလႆႈယူႇ ၼႆၶႃႈၼေႃႈ။ မႃးၸႅတ်ႈတူၺ်းတီႈဝီႇတီႇဢူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ တေမီးတီႈၼႆႈၶႃႈၼေႃႈ တေမီးတီႈၼႆႈ ဢၼ်ၼႆႉ သွင်ဢၼ်ၼႆႉ ႁႃငိုၼ်းဢမ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ႁဵတ်းသင်လႄႈ ႁႃငိုၼ်းဢမ်ႇလႆႈၼႆၼၼ်ႉ မၼ်းတေပဵၼ် ယွၼ်ႉပိူဝ်ႈဝႃႈပဵၼ်ၵႂၢမ်းဢင်းၵိတ်ႉ ၼႆၶႃႈၼေႃႈ။ ၶႃႈႁဝ်းၵေႃႈ ဢဝ်ၵႂၢမ်းဢင်းၵိတ်ႉ တီႈၼိူဝ်ယူႇထုပ်ႉသေ မႃးႁဵတ်း ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈပဵၼ်ၽဵင်းဢင်းၵိတ်ႉ ၼႆၶႃႈၼေႃႈ။ ၽဵင်းဢင်းၵိတ်ႉ မၢင်ဢၼ် မၼ်းတေမီး ၶွပ်ႉပီႇရၢႆႉ ၼႆၶႃႈၼေႃႈ လိၵသိတ်ႉ ၼႆၶႃႈၼေႃႈ တီႈပိူၼ်ႈၸဝ်ႈၶွင်ပိူၼ်ႈ ဢဝ်ၶိုၼ်ႈဝႆႉယူႇ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ထုၵ်ႇပိၵ်ႉ ၼႆၶႃႈၼေႃႈ။ ဢၼ်ၼႆႉ ပိုတ်ႇႁႃငိုၼ်းၼိူဝ်မၼ်းဢမ်ႇလႆႈ ၼႆၶႃႈၼေႃႈ။ ပေႃးပဵၼ်ၽဵင်းၵႂၢမ်းၼႆ ယႃႇဢဝ်ၽဵင်းၵႂၢမ်းပိူၼ်ႈလႃးလႃး ၼႆၶႃႈၼေႃႈ။ ဢမ်ႇလႆႈလႃးလႃး ၼႆၶႃႈၼေႃႈ။ ပေႃးဝႃႈႁဝ်းဢဝ်ၶိုၼ်ႈၵႂႃႇၼႆ ယူႇထုပ်ႉမၼ်းၸႅတ်ႈဝႆႉလႃႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးတီႈၼႆႈဢၼ်ၼိုင်ႈ ၼႆၶႃႈၼေႃႈ။ တီႈၼႆႈၼႆႉၵေႃႈ တီႈလိူင်လိူင် ၼႆၶႃႈၼေႃႈ။ ၶႃႈႁဝ်းဝူၼ်ႉဝႃႈ ၶလိပ်ႉဢၼ်ၼႆႉ ၼႆၶႃႈၼေႃႈ ၶႃႈႁဝ်းပိုတ်ႇၽဵင်းတႆးၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽဵင်းတႆးၼႆႉ မီးၵူၼ်းဢဝ်ၶိုၼ်ႈသေဝႆႉ ၼႆၶႃႈၼေႃႈ။ ၶႃႈႁဝ်းပိုတ်ႇယူႇထုပ်ႉ ပဵၼ်ၽဵင်း ၸိူင်ႉႁိုဝ်ၶႃႈၼေႃႈ ပႅၵ်ႉၵရဝ်ႇ တၢင်းလင် ႁႂ်ႈဢတ်းၶလိပ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပႃးသဵင်ၽဵင်းၵႂၢမ်းၵႂႃႇႁႄ ဢိတ်းဢွၼ်ႇၵူၺ်းၶႃႈၼေႃႈ။ ဢမ်ႇပႃးၼမ် ၼႆၶႃႈၼေႃႈ။ ပိုတ်ႇလွႆးလွႆး ၼႆၶႃႈၼေႃႈ။ တေလႆႈယိၼ်းၵူၺ်း ၼႆၶႃႈၼေႃႈ။ ယဝ်ႉၵေႃႈ မၢင်ဢၼ်ၵေႃႈ တေပႃးၵႂႃႇသေ 1 မိၼိတ်ႉ 2 မိၼိတ်ႉၵူၺ်းၵေႃႈ ဢမ်ႇလႆႈ ၼႆၶႃႈၼေႃႈ။ မၼ်းတေမီးၾွင်ႉမႃးတၢင်းဢီးမေးလ်ႁဝ်းၶႃႈ ၸႅင်ႈမႃးဝႃႈ ပဵၼ်လိၵသိတ်ႉ ၼႆၶႃႈၼေႃႈ။ ၶွပ်ႉပီႇရၢႆႉ ၶွင်ပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢၢပ်ႈတေပဵၼ်ၽဵင်းတႆးၶႃႈၼေႃႈ။ ၵူၺ်းၵႃႈ ၽူႈႁွင်ႉၵႂၢမ်းမၼ်းတႄႉ တေႁူႉဢမ်ႇႁူႉတႄႉ ဢမ်ႇႁူႉ ၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းတီႈဢၼ်ဢဝ်ၶိုၼ်ႈၼိူဝ်ယူႇထုပ်ႉသေ ႁႃငိုၼ်းဝႆႉၼၼ်ႉ ယဵၼ်းပဵၼ်ၶွင်ၶဝ်ၵႂႃႇ ၼႆၶႃႈၼေႃႈ။ ႁဝ်းဢဝ်ၵႂႃႇသမ်ႉၺႃးၶဝ်ၵေႃႈ ဢမ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈၼႄပဵၼ်တၢင်းႁူႉ ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈၵႂႃႇသႄႉၼႄးၽႂ် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၢင်ဢၼ်ၵေႃႈ တေထုၵ်ႇပိၵ်ႉၵမ်းသိုဝ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ ထုၵ်ႇပိၵ်ႉၵမ်းသိုဝ်ႈ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢဝ်ၶိုၼ်ႈတင်းမူတ်းသေ တေလႆႈငိုၼ်းၵူႈဢၼ် ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႂႃႇဢဝ်ၽဵင်းၵႂၢမ်းပိူၼ်ႈ ဢမ်ႇၼၼ် ၵႂႃႇတတ်းတေႃႇၶလိပ်ႉပိူၼ်ႈမႃး ၸိူဝ်းၼႆႉၶႃႈၼေႃႈ။ ပေႃးဝႃႈမၼ်းၺႃးတီႈပဵၼ်ၶလိပ်ႉ တီႈပိူၼ်ႈဢမ်ႇဢၼုၺၢတ်ႈ ဢမ်ႇပၼ်ၶႂၢင်ႉႁဝ်းၼၼ်ႉ ၼႆၶႃႈၼေႃႈ တေႁႃငိုၼ်းၼိူဝ်မၼ်းဢမ်ႇလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁႃငိုၼ်းၼိူဝ်မၼ်း ပိုတ်ႇမီးၵျေႃႇၺႃႇ မီးၶူဝ်းသၼႃး ၼႆၶႃႈၼေႃႈ ၶိုၼ်ႈယူႇသေတႃႉၵေႃႈ ၼႆၶႃႈၼေႃႈ ငိုၼ်းတီႈဢၼ်လႆႈမႃး ၸၢၵ်ႇတီႈၵႃႈဢၼ်ပိူၼ်ႈပၼ်ၵႃႈ ဢႅတ်ႉဝႃႇထၢႆႉၼၼ်ႉၼႆၶႃႈၼေႃႈ တႃႇဢၼ်ႁဝ်းတေလႆႈၼၼ်ႉ ဢမ်ႇသူင်ႇမႃးပၼ်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တေသူင်ႇပၼ်တီႈၸဝ်ႈၶွင်ၽဵင်းၵႂၢမ်းဢၼ်ၼၼ်ႉၼႆၶႃႈၼေႃႈ။ ႁဝ်းၵေႃႈလႆႈဝႃႈ ႁဵတ်းၵၢၼ်ႁိူဝ်ႉလၢႆလၢႆၼႆၶႃႈၼေႃႈ ဢမ်ႇလႆႈငိုၼ်းသေပျႃးၼႆၶႃႈၼေႃႈ။ ယဝ်ႉၵေႃႈ မၢင်ဢၼ်ၼႆႉၵေႃႈ တေပွင်ႇၸႂ်ပၼ်ၼိူဝ်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တေပၼ်ႁဝ်းၼိုင်ႈၶိုင်ႈ ယဝ်ႉၵေႃႈ ဢဝ်ၵႂႃႇပၼ်ၸဝ်ႈၶွင်တႄႉမၼ်းၼိုင်ႈၶိုင်ႈ ၸိူင်ႉၼၼ်ၵေႃႈ တေမီးၼႆၶႃႈၼေႃႈ။ တူၵ်းလူင်းၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈ ယူႇထုပ်ႉ ၶွင်ၶဝ် ယဝ်ႉၵေႃႈ ယူႇတီႈၸဝ်ႈၶွင်ၽဵင်းၵႂၢမ်းၼၼ်ႉ တင်ႈမႃးဝႃႈ ႁႂ်ႈပၼ်ၼိုင်ႈၶိုင်ႈႁႃႉ ဢမ်ႇၼၼ်ၵေႃႈ ႁႂ်ႈပိၵ်ႉၶွင်ႁဝ်းလႆႈႁႃႉ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈၼႄၼႂ်းဝူင်ႈဝၢင်း တီႈဢၼ်ၶႃႈၶႂ်ႈသပ်းလႅင်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၼႆၶႃႈ ၵၢၼ်ၸႅတ်ႈတူၺ်းမၼ်းၼႆၶႃႈၼေႃႈ။ ပလေးလိတ်ႉ ဢၼ်ၼႆႉတႄႉၵေႃႈ တေပဵၼ်ၵဵဝ်ႇၵပ်း ပလေးလိတ်ႉ ၼႆၶႃႈၼေႃႈ။ သွႆႉဝီႇတီႇဢူဝ်ႇၶွင်ၶႃႈၼႆၶႃႈ။ ယဝ်ႉၵေႃႈ တေမီးၶွမ်းမႅၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းၶွမ်းမႅၼ်ႉၼႆႉ ပိူၼ်ႈမႃးၶွမ်းမႅၼ်ႉဢီႈသင်လၢႆလၢႆ ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၵေႃႈ မႃးဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ မီးမႃးၶွမ်းမႅၼ်ႉတီႈၶလိပ်ႉလႂ်ဢၼ်လႂ် ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈမႃးတူၺ်းၵႂႃႇဝႆးဝႆးဢိတ်းၼႆၶႃႈၼေႃႈ။ ၶလိပ်ႉတေယၢဝ်းၼႆၶႃႈၼေႃႈ။ တီႈၼႆႈတေပဵၼ် ဢႃႇၼလၢႆႉသိတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈၶႃႈၶႂ်ႈလၢတ်ႈၼႄၼၼ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢူဝ်ႇဝႃႇဝိဝ်း ၼႆၶႃႈၼေႃႈ။ ဢၼ်ၼႆႉ သုမ်ႇသေတူၺ်းတင်းမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၼႂ်း 48 ၸူဝ်ႈမူင်းၼႆႉၵေႃႈ ပရမၢၼ်း မွၵ်ႈ 2 ဝၼ်းၼႆၶႃႈၼေႃႈ။ တီႈဢၼ်တူၺ်းၼႆႉ တေမီးယူႇမွၵ်ႈ 1500 ၼႆၶႃႈၼေႃႈ။ ယဝ်ႉၵေႃႈ ပလေးလိတ်ႉ ၼႆၶႃႈၼေႃႈ။ သွႆႉဝီႇတီႇဢူဝ်ႇ တီႈၶႃႈႁဝ်းႁဵတ်းဝႆႉၼၼ်ႉၼႆၶႃႈၼေႃႈ။ ဢၼ်လႂ်မီးၵူၼ်းၶဝ်ႈတူၺ်းၼမ်သေပိူၼ်ႈ ဢၼ်ၼႆႉၶႃႈၼေႃႈ။ ၵေႃႈတေမီးမိူၼ်ၸိူင်ႉ လၢႆးႁဵတ်းသွႆႉဝီႇတီႇဢူဝ်ႇၼႆၶႃႈၼေႃႈ။ ဢဝ်ၶိုၼ်ႈၵႂႃႇၼႆၶႃႈၼေႃႈ။ တေမီးယူႇ 14 13 လၢႆးသႂ်ႇ ဢႅတ်ႉဝႃႇထၢႆႉ ၼႂ်းဝူင်ႈၵၢင်ဝီႇတီႇဢူဝ်ႇၼႆၶႃႈ 61 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႅတ်ႈတူၺ်းလႆႈၵမ်းဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇၼႂ်း 28 ဝၼ်းၼႆႉ ၶၢဝ်းယၢမ်းတူၺ်း မိၼိတ်ႉပွင်းမၼ်း မီးၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ဝိဝ်းၼႆၶႃႈၼေႃႈ။ ဝိဝ်း ၸမ်ႉ ၵႃႈႁိုဝ် တၢင်းၼမ်တီႈပွၵ်ႈပွင်းမၼ်း တီႈဢၼ်ၵူၼ်းၶဝ်ႈမႃးတူၺ်းၼၼ်ႉ တေမီးၵႃႈႁိုဝ်ၼႆ မီး 20,000 ၼႆၶႃႈၼေႃႈ။ ၽၢႆႇၼႂ်း 28 ဝၼ်း 1 လိူၼ် ဢၼ်ၼႆႉလႆႈဝႃႈပဵၼ်ဢႄႇတႄႉတႄႉဝႃႈဝႃႈၼႆၶႃႈၼေႃႈ။ တင်းလိူၼ်ၼႆၶႃႈၼေႃႈ မီးၵူၼ်းတူၺ်းဢဝ် 20,000 ပၢႆၵူၺ်းၼႆၶႃႈၼေႃႈ။ တီႈတႄႉ ပေႃးပဵၼ်ၽဵင်းၵႂၢမ်း မိူၼ်ၸိူင်ႉၽဵင်းထႆး ၽဵင်းၶႄႇ ၼၼ်ႉၵေႃႈပဵၼ် ၽူႈႁွင်ႉၵႂၢမ်းၸိုဝ်ႈသဵင်လင် ၸိူဝ်းၼႆႉၶႃႈၼေႃႈ။ ၽဵင်းၵႂၢမ်းမႂ်ႇၶဝ် ဢွၵ်ႇမႃးၼိုင်ႈၵမ်းၼႆႉၼႆၶႃႈၼေႃႈ ဢဝ်ၶိုၼ်ႈၵႂႃႇ 3 ဝၼ်းၵူၺ်းၼႆၶႃႈၼေႃႈ မီးၵူၼ်းတူၺ်းယူႇ 3-4 လၢၼ်ႉၼႆၶႃႈၼေႃႈ။ ၶလိပ်ႉလဵဝ်ၼႆၶႃႈၼေႃႈ။ ဢၼ်ၼႆႉၶွင်ၶႃႈၼႆႉ မီးယူႇဝီႇတီႇဢူဝ်ႇ 100 ပၢႆၼႆၶႃႈၼေႃႈ။ တင်းမူတ်းပွင်းၵၼ်ၵေႃႈ လႆႈဢဝ်မွၵ်ႈၼႆႉၵူၺ်းၼႆၶႃႈၼေႃႈ။ မီးၵူၼ်းတူၺ်းယူႇ 20,000 ပၢႆၼႆၶႃႈၼေႃႈ တင်းလိူၼ်ၼႆၶႃႈၼေႃႈ။ မၢင်ၵေႃႉၼႆႉ ယၢင်ႇၶႃႈဝႃႈၼၼ်ႉၶႃႈၼေႃႈ ၵေႃႈဢဝ်ၶိုၼ်ႈၵႂႃႇၽဵင်းၵႂၢမ်းဢၼ်လဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ပူၼ်ႉၵႂႃႇ 3 ဝၼ်းၼႆၶႃႈၼေႃႈ မီးၵူၼ်းတူၺ်း 3 လၢၼ်ႉၼႆၶႃႈၼေႃႈ။ ဢၼ်ၸိူင်ႉၼၼ်ၵေႃႈ တေလီၼႆၶႃႈၼေႃႈ။ ပေႃးဢမ်ႇၸႂ်ႈၽူႈႁွင်ႉၵႂၢမ်းသဵင်လင်လင် ဢမ်ႇၼၼ်ၵေႃႈပဵၼ် ဢၼ်ၵူၼ်းၸိုဝ်ႈသဵင်လင် ၸိူဝ်းၼႆႉၵေႃႈ တေဢမ်ႇလႆႈမွၵ်ႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၼႆၶႃႈၼေႃႈ မိူၼ်ၸိူင်ႉတီႈၶႃႈႁဝ်းလၢတ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် not subscribe ၼႆၶႃႈၼေႃႈ။ ၵူၼ်းတီႈဢၼ်ဢမ်ႇတိတ်းတၢမ်းသေ ၶဝ်ႈမႃးတူၺ်းလၢႆလၢႆသေ ဢွၵ်ႇၵႂႃႇၼၼ်ႉၼႆၶႃႈၼေႃႈ တေမီးယူႇ 76.5% ၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈဢၼ်တဵၵ်းတိတ်းတၢမ်း subscribe ယဝ်ႉၼၼ်ႉၼႆၶႃႈၼေႃႈ ၶဝ်ႈမႃးတူၺ်း 19.7% ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ top video ၼႆၶႃႈၼေႃႈ ဝီႇတီႇဢူဝ်ႇတီႈဢၼ်မီးၵူၼ်းတူၺ်းၼမ်သေပိူၼ်ႈသုတ်းၼႆႉၼႆၶႃႈၼေႃႈ ပဵၼ်ဢၼ်လႂ်ၼႆၶႃႈၼေႃႈ မၼ်းလႆႈၶိုၼ်ႈမႃးပဵၼ်တူဝ် top ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် Wiko Sunny 3 Plus Hard Reset ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၵၢၼ်လၢင်ႉၶိူင်ႈၾူၼ်း Wiko Sunny 3 ၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းဢဝ်ႁူဝ်ၶေႃႈမၼ်းၶိုၼ်ႈဝႆႉပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႃႇသႃႇဢင်းၵိတ်ႉၼႆႉ မီးၵူၼ်းမၢၼ်ႈ ၵူၼ်းဢင်းၵိတ်ႉ ၵူၼ်းထႆး ၵူၼ်းဢီႈသင်ဢမ်ႇႁူႉၼႆၶႃႈၼေႃႈ။ ဢၼ်ပိူၼ်ႈၸႂ်ႉၽႃႇသႃႇဢင်းၵိတ်ႉၵၢင် ၽႃႇသႃႇလူၵ်ႈၼႆၶႃႈၼေႃႈ။ ပိူၼ်ႈပွင်ႇၸႂ်ၵၼ်တင်းၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မီးၵူၼ်းၶဝ်ႈမႃးတူၺ်းၼမ်ၼႆၶႃႈၼေႃႈ။ ပေႃးၶႃႈႁဝ်းတႅမ်ႈလိၵ်ႈတႆးၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၶႃႈဢဝ်လိၵ်ႈတႆး ၶလိပ်ႉတီႈၶႃႈဢဝ်လိၵ်ႈတႆးၶိုၼ်ႈၸိူဝ်းၼၼ်ႉၼႆၶႃႈၼေႃႈ ၸိုဝ်ႈႁူဝ်ၶေႃႈမၼ်းၵေႃႈတေပဵၼ်လိၵ်ႈတႆးၼႆၶႃႈၼေႃႈ။ ၵူၼ်းဢင်းၵိတ်ႉ ၵူၼ်းထႆးၶဝ်ၼႆႉ ႁႃဢမ်ႇၺႃးၼႆႉ ႁႃဢမ်ႇၺႃးလူးၼႆၶႃႈၼေႃႈ။ မၼ်းတေပဵၼ်ၵူၼ်းတႆးႁဝ်းၶဝ်ႈမႃးတူၺ်းၵူၺ်းၼႆၶႃႈ။ ယွၼ်ႉပိူဝ်ႈဝႃႈ မီးၵူၼ်းတႆးႁဝ်းၶႃႈၵူၺ်းၼႆၶႃႈၼေႃႈ ပွင်ႇၸႂ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆၶႃႈၼေႃႈ ပေႃးဝႃႈႁဵတ်းၶလိပ်ႉဝီႇတီႇဢူဝ်ႇၼႂ်း ယူႇထုပ်ႉ ၼႆၶႃႈၼေႃႈ မေႃၽႃႇသႃႇလၢႆလၢႆမဵဝ်းၼႆၶႃႈၼေႃႈ လူင်းလႅၼ်ႇ လၢႆလၢႆမဵဝ်းၵေႃႈတေလီၼႆၶႃႈၼေႃႈ တေမီးၽွၼ်းလီ ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉ ရီႇဝႅၼ်ႇၼိဝ်ႇ ဢၼ်ၼႆႉၵေႃႈတေမိူၼ်ၵၼ်ၼႆၶႃႈၼေႃႈ။ Top earning video ၼႆၶႃႈၼေႃႈ ဝီႇတီႇဢူဝ်ႇတီႈဢၼ်ႁႃငိုၼ်းပၼ်ႁဝ်းလႆႈၼမ်သေပိူၼ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇပိူင်ႈၵၼ်သင်တင်းမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်လႂ်မီး ယွတ်ႈၵူၼ်းတူၺ်းမၼ်းၼမ်သေပိူၼ်ႈၵေႃႈ ဢၼ်ၼၼ်ႉၼႃႇ တေႁဵတ်းႁႂ်ႈႁဝ်းလႆႈငိုၼ်း ၸွမ်းမၼ်းၼမ်သေပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လွင်ႈလၢင်ႉၶိူင်ႈ Wiko Sunny 3 Plus ၼႆၶႃႈၼေႃႈ ႁၢတ်ႉရီႇသႅတ်ႉ တီႈၼႆႈၼႆႉၼႆၶႃႈၼေႃႈ။ ၽၢႆႇၼႂ်း 28 ဝၼ်းၼႆၶႃႈၼေႃႈ ၵေႃႈၵိူပ်ႇၵိူပ်ႇလိူၼ်ၼိုင်ႈၼႆၶႃႈၼေႃႈ တင်းလိူၼ်ၼႆၶႃႈၼေႃႈ မီး တေလႆႈယူႇ 2 တေႃႇလႃႇၼႆၶႃႈၼေႃႈ 2.34 ၼႆၶႃႈၼေႃႈ။ ၵေႃႈ ယဝ်ႉၵေႃႈ တေမီးဢၼ်ၼႆႉၼႆၶႃႈၼေႃႈ လၢႆးသႂ်ႇလိၵ်ႈတႆးၼႆၶႃႈၼေႃႈ ၵေႃႈတေလႆႈယူႇ 1.38 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၵူၼ်းၶဝ်ႈမႃးတူၺ်း ယဝ်ႉၵေႃႈ တေမီးၵူၼ်းတီႈလႂ်ၶဝ်ႈမႃးတူၺ်းၵမ်ႈၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ထႆးလႅၼ်းၼႆၶႃႈၼေႃႈ ၵူၼ်းယူႇမိူင်းထႆးၼႆၶႃႈ ၵမ်ႈၼမ်ၼႆၶႃႈၼေႃႈ တီႈၶဝ်ႈတူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းႁဝ်းၼၼ်ႉၼႆၶႃႈၼေႃႈ ဢိၼ်ႇထႃႇၼႅတ်ႉမၼ်းတိုၵ်ႉၵႃႈၼႃႇၼႆၶႃႈၼေႃႈ တႃႇတေမႃးတူၺ်းၶလိပ်ႉယူႇထုပ်ႉၼႆၶႃႈၼေႃႈ ႁႂ်ႈမၼ်းၸူပ်းပဵၼ်ဢၼ်ပဵၼ်ဢၼ် ပဵၼ်ၸိူင်းပဵၼ်လွင်ႈပဵၼ်လွင်ႈၼၼ်ႉၼႆၶႃႈၼေႃႈ ပဵၼ်ဢၼ်ပဵၼ်ဢၼ်ၼၼ်ႉၼႆၶႃႈၼေႃႈ တေၵဵင်ႈငိုၼ်းၼမ်ၼႃႇဢလႃးၼႆၶႃႈၼေႃႈ ဢမ်ႇပေႃးမီးၽႂ်တူၺ်းၼမ်ၵႃႈႁိုဝ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေၵႂႃႇသိုဝ်ႉပဵၼ်ၽႅၼ်ႇသီႇတီႇမႃးတူၺ်းဢဝ်တီႈႁိူၼ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တိတ်ႉသ်ၶဝႃႇရီႇၼႆၶႃႈၼေႃႈ ပဵၼ်ၽၢႆႇတီႈဢၼ်ပိူၼ်ႈႁႃၼႆၶႃႈ ႁႃသေ ၶူၼ်ႉၺႃးၶွင်ႁဝ်းၼၼ်ႉၶႃႈၼေႃႈ။ သၵျႅတ်ႉသ်ဝီႇတီႇဢူဝ်ႇၼႆၶႃႈၼေႃႈ ၵူၼ်းၶဝ်ႈမႃးတူၺ်းၽၢႆႇၼႂ်း 28 ဝၼ်းၼႆႉ တေၵေႃႈတေမီး 39.1% ၼႆၶႃႈၼေႃႈ။ သၵျႅတ်ႉသ်ၼႆႉ တေပဵၼ်တီႈဢၼ်ယူႇထုပ်ႉၼႄႉၼမ်းသေဝႃႈ မီးဢၼ်မႂ်ႇဢွၵ်ႇမႃး မီးၵူၼ်းၵေႃႉၼႆႉ မီးဢၼ်မႂ်ႇ ၶလိပ်ႉဝီႇတီႇဢူဝ်ႇမႂ်ႇမႃး ၶျႅၼ်ႇၼႄႇဢၼ်ၼႆႉၼႆၶႃႈၼေႃႈ ပိူၼ်ႈၵေႃႈတေၶဝ်ႈမႃးတူၺ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ်ယူႇထုပ်ႉသၢတ်ႉၶျ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေၵႂႃႇတႅမ်ႈၶူၼ်ႉႁႃဢဝ်ၼႂ်းယူႇထုပ်ႉၼၼ်ႉၶႃႈၼေႃႈ တီႈၶူၼ်ႉႁႃတၢင်းၼိူဝ်ၼၼ်ႉၼႆၶႃႈၼေႃႈ ဝႃႈ ၶူၼ်ႉႁႃလိၵ်ႈတႆး လၢႆးသႂ်ႇလိၵ်ႈတႆး ၸိူင်ႉၼၼ်ၵေႃႈ ဢၢပ်ႈတေၵႂႃႇၺႃးၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တႅမ်ႈၽိမ်းလိၵ်ႈတႆး ၸိူင်ႉၼႆၵေႃႈလႆႈၼႆၶႃႈ မၼ်းဢၢပ်ႈတေၵႂႃႇၺႃးတီႈဢၼ်မၼ်းမိူၼ်ၶွင်ဝီႇတီႇဢူဝ်ႇၶွင်ၶႃႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ပရဝ်ႇသႃႇ ၽိၵ်ႉၶျႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႁႃၽၢၼ်ႇတၢင်း ပရဝ်ႇသႃႇ ၼႆၶႃႈၼေႃႈ။ ယဝ်ႉၵေႃႈ ဢႅၵ်ႉသတႃႇၼႄႇ ၼႆၶႃႈၼေႃႈ။ ဢမ်ႇႁူႉဝႃႈ မႃးတၢင်းလႂ်တႄႉ ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ပိူၼ်ႈတေႁႃၺႃးၶလိပ်ႉၶွင်ၶႃႈႁဝ်းသေ မႃးတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၵူးၵိူဝ်ႇသၢတ်ႉၶျ် ၼႆၶႃႈ။ ၵမ်ႈၽွင်ႈၵေႃႈ တေၵႂႃႇတႅမ်ႈႁႃၼႂ်းၵူးၵိူဝ်ႇၼႆၶႃႈၼေႃႈ ဝႃႈ ဢၼ်ၼူၼ်ႉဢၼ်ၼႆႉ လွင်ႈၼူၼ်ႉလွင်ႈၼႆႉၼႆၶႃႈၼေႃႈ။ မၼ်းၵေႃႈတေႁႃၺႃး ဝီႇတီႇဢူဝ်ႇၶွင်ၶႃႈႁဝ်းသေ တေၶဝ်ႈၵႂႃႇတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် ၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼိူဝ် ၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇ ၼၼ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ႁၼ်ၶလိပ်ႉၶွင်ၶႃႈႁဝ်းတူၺ်းယဝ်ႉ ထုၵ်ႇႁူမႅၼ်ႈၸႂ်ၼႆၵေႃႈ ဢၢပ်ႈတေသျႄးၵႂႃႇပၼ်ၵူၼ်းတၢင်ႇၵေႃႉ ၼႂ်းၶေႃႈၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ ႁႃၼိူဝ် ၾဵတ်ႉပုၵ်ႉ ၼႆၶႃႈၼေႃႈ။ ၸိူင်ႉၼႆၶႃႈ။ ယဝ်ႉၵေႃႈပဵၼ် ႁူဝ်ၶေႃႈတီႈဢၼ် ၵမ်ႈပႃႈၼမ် ၵူၼ်းၵမ်ႈပႃႈၼမ်ၵႆႉႁႃၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ် ပလေးလိတ်ႉ ဢၼ်ၼၼ်ႉၵေႃႈ ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ ဢေႃးတီႇယႅၼ်ႉ ၼႆၶႃႈၼေႃႈ၊ တၢင်းၼႆႉၼႆၶႃႈၼေႃႈ၊ ဢေႃးတီႇယႅၼ်ႉ ၼႆၶႃႈ၊ ဢေႃးတီႇယႅၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢေႃးတီႇယႅၼ်ႉ ၼႆႉ ပွင်ႇဝႃႈသင်ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၶႅၵ်ႇ ၵူၼ်းၶဝ်ႈတူၺ်းၼႆၶႃႈၼေႃႈ။ ၼႂ်းၶလိပ်ႉၶွင်ၶႃႈႁဝ်းၶဝ်ၼၼ်ႉၼႆႉ ၼႂ်းယူႇထုပ်ႉၶွင်ၶႃႈၼၼ်ႉ တေမီးၽႂ်လၢႆလၢႆ ၶဝ်ႈမႃးၶဝ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉ ၸႅတ်ႈတူၺ်းလႆႈၼႆၶႃႈၼေႃႈ။ တေမီး မေးလ် ၼႆၶႃႈၼေႃႈ၊ ၵူၼ်းၸၢႆးၼႆၶႃႈၼေႃႈ ၶဝ်ႈမႃးတူၺ်းယူႇ 73.2% ၼႆၶႃႈ။ ၽူႈယိင်းၶဝ်ႈမႃးတူၺ်းဢေႇၼႃႇၼႆၶႃႈၼေႃႈ၊ ဢမ်ႇပေႃးသူင်ၸႂ်လွင်ႈၽူင်းၵႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶျႅၼ်ႇၼႄႇ ယူႇထုပ်ႉၶွင်ၶႃႈၼႆႉၵေႃႈၼေႃႈ ၵဵဝ်ႇၵပ်းလွင်ႈၽူင်းၼႆၶႃႈၼေႃႈ၊ လွင်ႈလူင်းလိၵ်ႈတႆးၼႆၶႃႈ၊ ယဝ်ႉၵေႃႈ လွင်ႈႁဵၼ်းသွၼ်လိၵ်ႈထႆး ၵႂၢမ်းထႆး ၸိူဝ်းၼႆႉၼႆၶႃႈၼေႃႈ။ ဢၢပ်ႈတေဢမ်ႇပေႃးမီးၽူႈယိင်းသူၼ်ၸႂ် ၵႃႈႁိုဝ်ၼႆၶႃႈၼေႃႈ။ ၵမ်ႈၽွင်ႈ ဢၼ်သူၼ်ၸႂ်သေ ၶဝ်ႈမႃးတူၺ်းၵမ်ႈၼမ်ၼႆႉ တေပဵၼ်ၽူႈၸၢႆးၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸိူင်ႉၼႆၶႃႈၼေႃႈ ယူႇၸွမ်းၵၼ်ပဵၼ်ၽူဝ်မေးၵၼ်ၼႆၵေႃႈ ဢဝ်ဢီးမေးလ်ၶွင်ၽူႈၸၢႆးၵေႃႉပဵၼ်ၽူဝ်မႃးသႂ်ႇသေလဵၼ်ႈၵေႃႈ ဢၢပ်ႈတေပဵၼ်လႆႈယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇပေႃးႁူႉလီၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၸႂ်ႉပွင်ၵၼ်ၼႆၶႃႈၼေႃႈ၊ မီးဢၼ်လဵဝ်ၵူၺ်းၼႆၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉ ဢေႇၶျ် ၼႆၶႃႈၼေႃႈ၊ ဢႃႇယုဢသၢၵ်ႈၼႆၶႃႈၼေႃႈ၊ တီႈဢၼ်ၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ၊ ၶျႅၼ်ႇၼႄႇၼႆႉၼႆၶႃႈၼေႃႈ။ 13 ထိုင် 70 ၼႆႉ မီးဢဝ် 0.5% ၵူၺ်းၼႆႉ ဢမ်ႇထိုင် 1% ၼႆၶႃႈၼေႃႈ၊ လူႇဢွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တေမီး 18 ထိုင် 24 ၼႆၶႃႈၼေႃႈ။ ယဝ်ႉၵေႃႈ 25 ထိုင် 34% ၼႆၶႃႈၼေႃႈ။ ဢႃႇယုၼႆၶႃႈၼေႃႈ၊ 18 ထိုင် 24 ယဝ်ႉၵေႃႈ 25 ထိုင် 34 ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပေႃးပိူင်ႈၵၼ်ၼႆၶႃႈၼေႃႈ။ ဝႆးၵၢင်ၵူၼ်းၼႆၶႃႈၼေႃႈ ၶဝ်ႈမႃးတူၺ်းၼမ်ၼႆၶႃႈၼေႃႈ။ 45% ၵေႃႈ ၵိူပ်ႇၶိုင်ႈၼိုင်ႈၼႆၶႃႈၼေႃႈ။ မွၵ်ႈၶိုင်ႈၼႆၶႃႈၼေႃႈ၊ ၵိူပ်ႇ 50% ၼႆၶႃႈၼေႃႈ။ ၵေႃႈတေပဵၼ်ဝႆးၵၢင်ၵူၼ်း ၵူၼ်းၼုမ်ႇလႄႈ ၵူၼ်းၶၢဝ် ပေႃႈႁိူၼ်းၼုမ်ႇၶဝ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးတီႈၼႆႈၼႆၶႃႈၼေႃႈ၊ ဢႃႇယုၶိုၼ်ႈမႃးဢိတ်းၼိုင်ႈ 35 ထိုင် 44 ၼႆႉ မီးဢဝ် 10% ၼႆၶႃႈၼေႃႈ။ ယဝ်ႉၵေႃႈ 45 50 ၼႆႉ မီးၽႂ်ၶဝ်ႈမႃးတူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၶဝ်ႈထိုင်ဢိၼ်ႇထႃႇၼႅတ်ႉယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ယူႇႁိူၼ်းသေ လဵင်ႉလုၵ်ႈလဵင်ႉလၢၼ်ၵူၺ်းၼႆၶႃႈၼေႃႈ၊ ဢမ်ႇတၼ်းတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႂႃႇႁဵတ်းဢီးမေးလ်မႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းပၢၼ်ဢႃႇယုဢသၢၵ်ႈၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၸိူင်ႉၼႆၼႆႉ ပေႃးႁဝ်းၶႃႈတေပဵၼ် ယူႇထုပ်ႉပႃႇၼႆၶႃႈၼေႃႈ၊ ၵူၼ်းႁဵတ်း ယူႇထုပ်ႉၼႆႉၼႆၶႃႈၼေႃႈ။ ၶလိပ်ႉၶွင်ႁဝ်းၶႃႈၼၼ်ႉ ႁဝ်းၶႃႈတေပၵ်း ၵႂႃႇၸူး ဝႆး ၵူၼ်းႁဝ်းၸၼ်ႉလႂ် မွၵ်ႈဢႃႇယုမွၵ်ႈၵႃႈႁိုဝ်ၼႆၶႃႈ ႁဝ်းၶႃႈၵေႃႈတေလႆႈႁဵတ်းၶလိပ်ႉထုၵ်ႇမႅၼ်ႈၼႆၶႃႈၼေႃႈ တွၼ်ႈတႃႇၵူၼ်းၶဝ်ႈမႃးတူၺ်းၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈ ၵႂႃႇဢဝ်လွင်ႈၵူၼ်းထဝ်ႈၵူၼ်းၵႄႇ ၵမ်သိၼ်ၼွၼ်းၵျွင်းသေ မႃးၶိုၼ်ႈၸိူင်ႉၼၼ်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ တေဢမ်ႇမီးၵူၼ်းတူၺ်းၼမ်ၵႃႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၼုမ်ႇဢမ်ႇပေႃးၵႆႉတူၺ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ top country ၼႆၶႃႈၼေႃႈ မီးၵူၼ်းတီႈယူႇမိူင်းလႂ်လၢႆလၢႆၼႆၶႃႈၼေႃႈ မႃးတူၺ်းၶလိပ်ႉၶွင်ၶႃႈႁဝ်းၶဝ်ၼႆၶႃႈၼေႃႈ ဢၼ်ဢဝ်ၶိုၼ်ႈၼႂ်း ယူႇထုပ်ႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ထႆးလႅၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၸိူဝ်းမႃးၼႂ်းမိူင်းထႆးၼႆႉၵူၺ်းၼႆၶႃႈၼေႃႈ တူၺ်းၵမ်ႈၼမ်ၼႆၶႃႈၼေႃႈ 71.2% ၼႆၶႃႈၼေႃႈ။ မျၢၼ်ႇမႃႇၼႆႉ ပႃႇမႃႇၼႆၶႃႈၼေႃႈ ဢၼ်ၼႆႉမီးယူႇ 8.6 ၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈဢမ်ႇပႆႇမီးမိူၼ်ၸိူင်ႉၶႃႈဝႃႈၼႆၶႃႈၼေႃႈ ၵႃႈဢိၼ်ႇထိူဝ်ႇၼႅတ်ႉၵေႃႈႁႅင်းၼႃႇၼႆၶႃႈၼေႃႈ။ ယဝ်ႉၵေႃႈ ၵုမ်ႇႁႃငိုၼ်းၵၼ်ၵူၺ်းၼႆၶႃႈၼေႃႈ ဢမ်ႇႁဵတ်းၵၢၼ်ၵူၺ်းၼႆၶႃႈၼေႃႈ။ ၵၢင်ဝၼ်းၼႆႉ ဢမ်ႇတၼ်းယိပ်းၽူၼ်းမိုဝ်းထိုဝ်ၼႆၶႃႈၼေႃႈ ပေႃးဢမ်ႇလိူၵ်ႈၵၢၼ်လိုဝ်ႈၵၢၼ်လိုဝ်ႈငၢၼ်းသေ မႃးႁိူၼ်းၵၢင်ၶမ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လၢႆလၢႆလွင်ႈလၢႆလၢႆတၢင်းၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ ဢိၼ်ႇတူဝ်ႇၼီးသျႃး မႃးတူၺ်းယူႇ 5.7 ၼႆၶႃႈၼေႃႈ။ ယဝ်ႉၵေႃႈ ဢိၼ်ႇတီးယႃးၼႆၶႃႈၼေႃႈ ဢိၼ်ႇတီးယႃး ၵူၼ်းၵလႃးၵေႃႈ မႃးတူၺ်းဢိတ်းၼိုင်ႈၼႆၶႃႈၼေႃႈ 1.1% ၼႆၶႃႈၼေႃႈ။ မလေးသျႃးၼႆၶႃႈၼေႃႈ မလေးသျႃးၼႆႉ ဢၢပ်ႈတေပဵၼ်ၵူၼ်းတႆးႁဝ်းၶႃႈ တီႈယူႇတီႈတၢင်းမလေးၼႆၶႃႈၼေႃႈ။ ၵူၼ်းတၢင်ႇၶိူဝ်းတႄႉ ပိူၼ်ႈပွင်ႇတေမႃးတူၺ်းၼႆၶႃႈၼေႃႈ ဢၢပ်ႈတေပဵၼ်ၵူၼ်းတႆးတီႈၼႂ်းမလေးၼႆၶႃႈၼေႃႈ 0.8% ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ ၸိူဝ်းၼႆႉတႄႉၵေႃႈ ဢမ်ႇမီးသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ ပလေးလိတ်ႉၼႆၶႃႈၼေႃႈ။ မီးၵူၼ်းၶဝ်ႈမႃးတူၺ်းၼႂ်းပလေးလိတ်ႉ ဢၼ်ၼႆႉၵႃႈႁိုဝ်ၵႃႈႁိုဝ်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တင်းသဵင်ႈတင်းမူတ်းၼႆၶႃႈၼေႃႈ။ ႁဝ်းၶႃႈမႃးၸႅတ်ႈတူၺ်းလႆႈၼႂ်းဢႅပ်ႉတီႈပဵၼ် YT Studio ၼႆၶႃႈၼေႃႈ YouTube Studio ၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ Analytics ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉၶႂ်ႈတူၺ်းၸိူင်ႉႁိုဝ်ၼႆၶႃႈၼေႃႈ ဢၼ်ၼႆႉၵေႃႈ မႃးၼႄႉၼမ်းမႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ တွၼ်ႈတႃႇၼွင်ႉၼွင်ႉၸိူဝ်းသူၼ်ၸႂ်တႃႇတေႁဵတ်းၶလိပ်ႉဝီႇတီႇဢူဝ်ႇသေ ၶိုၼ်ႈၼိူဝ် ယူႇထုပ်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶဝ်ႈမႃးတူၺ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ။ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။